မႂ်ႇသုင်ၶႃႈ ႁႂ်ႈလႆႈလွင်ႈၼိမ်သဝ်း တီႈထႃႇဝရႃႉၽြႃးပဵၼ်ၸဝ်ႈသေၵမ်းၼႆ ၶႃႈသူင်မဵတ်ႉတႃႇ ယွၼ်းသူးပုၼ်ႈတႃႇပီႈၼွင်ႉၶဝ်ၵူႈၵေႃႉယူႇၶႃႈဢေႃႈ။ ဝၼ်းမိူဝ်ႈၼႆႉ ၶႂ်ႈမႃးႁေႃးမွၵ်ႇလၢတ်ႈၼႄ သမ်ႇမႃႇတြႃး ႁူဝ်ၶေႃႈဝႃႈ ၽွၼ်းလီ ၵႂၢမ်းသွၼ်ပေႃႈတင်းမႄႈၼႆၶႃႈဢေႃႈ။ ၼႂ်းလိူၼ်မေႇ လႄႈတင်းလိူၼ်ၸုၼ်ႇ ႁဝ်းၶႃႈၸိူဝ်းၸဝ်ႈၶရိတ်ႉယၢၼ်ႇ ၵူၼ်းယုမ်ႇမၢတ်ႈၸဝ်ႈယေႇသုၶရိတ်ႈ ႁဝ်းၶႃႈႁဵတ်းဝၼ်းမႄႈဝၼ်းပေႃႈသေ ႁဝ်းၶႃႈယုၵ်ႉယွင်ႈပေႃႈမႄႈႁဝ်းၶႃႈဢေႃႈ။ ၼႂ်းၸိူဝ်းၸဝ်ႈၼႆႉၵေႃႈ ႁဵတ်းပၼ်ၶပ်ႉမၢႆၸႅၼ်ႇ ဢၼ်ၶိုၵ်ႉၶႅမ်ႉသေလႄႈ ယုၵ်ႉယွင်ႈၸိူဝ်းပဵၼ်ပေႃႈ ၸိူဝ်းပဵၼ်မႄႈ ၸိူဝ်းပဵၼ်လုၵ်ႈလၢင်းၵေႃႈ တေတူၵ်းၼမ်ႉတႃသေ တေႁဵတ်းၵႂၢမ်းယုၵ်ႉယွင်ႈပေႃႈမႄႈ တေတွၼ်းၶူးတွၼ်းထိုင်ပေႃႈတင်းမႄႈ ၸိူင်ႉၼင်ႇၼႆၶႃႈဢေႃႈ။ ဢမ်ႇႁိုင်သင် တေထိုင်မႃးလိူၼ်ၸုၼ်ႇၼႆႉ ႁဝ်းၶႃႈၸိူဝ်းပဵၼ်ၼႂ်းၸိူဝ်းၸဝ်ႈၶရိတ်ႉယၢၼ်ႇၶဝ် ႁဝ်းတေႁဵတ်းပွႆး ႁဝ်းၶႃႈတေယုၵ်ႉယွင်ႈဝၼ်းပေႃႈၼႆၶႃႈၼေႃႈ။ ၵူၺ်းၵႃႈဝႃႈ ပေႃးပူၼ်ႉၵႂႃႇယဝ်ႉ ဝၼ်းပေႃႈဝၼ်းမႄႈယဝ်ႉၼႆ လုၵ်ႈလၢင်းၵမ်ႈပႃႈၼမ်ၼႆႉ မေႃလိုမ်းပေႃႈမႄႈၵႂႃႇၶႃႈဢေႃႈ ၼေႃႈ။ ၶုၵ်းၸႂ်လႆႈပေႃႈတင်းမႄႈ မိူဝ်ႈၼႂ်းဝၼ်းပေႃႈဝၼ်းမႄႈၵူၺ်းၶႃႈၼေႃႈ။ ဢွၼ်ၵၼ်ထႆႇၶႅပ်းႁၢင်ႈသေလႄႈ ယုၵ်ႉယွင်ႈပေႃႈၽႂ်မႄႈမၼ်း ၼႂ်းဝၼ်းပေႃႈဝၼ်းမႄႈ ၸိူင်ႉၼင်ႇၼႆၶႃႈဢေႃႈ။ ၵူၺ်းၵႃႈဝႃႈ ပေႃႈလႄႈတင်းမႄႈၶႂ်ႈလႆႈၼႆႉ ပဵၼ်ၸိူင်ႉၼင်ႇႁိုဝ် ႁဝ်းၶႃႈလူဝ်ႇလႆႈမႃးဝူၼ်ႉတူၺ်း ၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈ။ ၸိူဝ်းပဵၼ်ပေႃႈမႄႈၵူႈၵေႃႉ ၶႂ်ႈလႆႈလွင်ႈၸိူင်ႉႁိုဝ်ၼႆ ၼႂ်းၵျၢမ်းလိၵ်ႈသင်ႇသွၼ်ဝႆႉတႄႉ ၼႂ်းၵျၢမ်းသုတ်ႉတၢမ်ႇ တွၼ်ႈ 1 မၢႆ 8 လႄႈတင်း 9 ၶႃႈတေယွၼ်းလူၵျၢမ်းလိၵ်ႈၵမ်းၼိုင်ႈၶႃႈ။ လုၵ်ႈၸၢႆးၵဝ်ဢိူၺ်း၊ ထွမ်ႇဢဝ်တြႃးဢၼ်ပေႃႈမႂ်းသင်ႇသွၼ်ၼႄတၢင်းပၼ်ၼၼ်ႉလႄႈ ယႃႇပေပႄႇပႅတ်ႈတြႃးဢၼ်မႄႈမႂ်းသင်ႇသွၼ်သုင်းမႃးၼၼ်ႉ။ တြႃးၸိူဝ်းၼၼ်ႉ တၵ်းႁဵတ်းႁႂ်ႈမႂ်းမီးၼႃႈမီးတႃ မိူၼ်ၸိူင်ႉၼင်ႇ ၶဵၼ်းႁူဝ်ဢၼ်ႁၢင်ႈလီၵႃႈတီႈႁူဝ်မႂ်း၊ ဢမ်ႇၼၼ်ၵေႃႈ မိူၼ်သွႆႈၶေႃးဢၼ်ႁဵတ်းႁႂ်ႈမႂ်းယိုင်ႈၶႅၼ်းႁၢင်ႈလီၼၼ်ႉဢေႃႈ ၼႆၶႃႈ။ ၼႂ်းၵျၢမ်းလိၵ်ႈတႄႉ သွၼ်ဝႆႉသိုဝ်ႈသိုဝ်ႈၶႃႈ။ လုၵ်ႈလၢင်း လုၵ်ႈၸၢႆးၶဝ်ဢိူၺ်း ၶဝ်ဝႃႈၼေႃႈ သင်ႇသွၼ်ဝႆႉဝႃႈ ထွမ်ႇဢဝ်တြႃးဢၼ်ပေႃႈမႂ်းသင်ႇသွၼ်လႄႈ ၼေႃႈ ယႃႇပေပႄႇပႅတ်ႈတြႃးဢၼ်မႄႈမႂ်းသင်ႇသွၼ်သုင်းမႃးၼၼ်ႉ ၼႆၶႃႈဢေႃႈ။ ၶႃႈႁဝ်းဝူၼ်ႉဝႃႈ ၸိူဝ်းပဵၼ်ပေႃႈမႄႈၵူႈၵေႃႉ ၶႂ်ႈလႆႈလွင်ႈၼႆႉတီႈလုၵ်ႈလၢင်းၶႃႈ။ ပေႃႈမႄႈၵေႃႉလႂ်ၵေႃႈယဝ်ႉ ၶႂ်ႈႁႂ်ႈလုၵ်ႈလၢင်းႁဝ်းၶႃႈ ထွမ်ႇၵႂၢမ်းၶႃႈဢေႃႈ ၼေႃႈ ထွမ်ႇဢဝ်ၵႂၢမ်းပေႃႈၵႂၢမ်းမႄႈၶႃႈဢေႃႈ။ ၵူၺ်းၵႃႈဝႃႈ ၼႂ်းဝၼ်းမိူဝ်ႈလဵဝ် ၵၢပ်ႈမိူဝ်ႈလဵဝ်ၼႆႉ မၼ်းၶိုတ်းၵၢပ်ႈၶိုတ်းပၢၼ်မႃးၼႃႇလႄႈ ဝႃႈႁိုဝ်ၵေႃႈဢမ်ႇႁူႉၶႃႈ။ လုၵ်ႈလၢင်းၵမ်ႈပႃႈၼမ်ၼႆႉ ဢမ်ႇၶႂ်ႈထွမ်ႇၵႂၢမ်းပေႃႈမႄႈယဝ်ႉ။ ပေႃးဝႃႈပေႃႈလႄႈတင်းမႄႈလၢတ်ႈၼႆ ဢူဝ်း ၶေႃႈၵႂၢမ်းၸိူဝ်းၼႆႉ မၼ်းပူၼ်ႉမႃးဝႃႈ မၼ်းၶိုတ်းၵၢပ်ႈဝႃႈ ၼေႃႈ ၵႂၢမ်းၵူၼ်းထဝ်ႈၸိူဝ်းၼႆႉ ဢူဝ်း မႄႈၼႆႉထဝ်ႈၼႃႇ မႃးလၢတ်ႈသင်ၵေႃႈဢမ်ႇႁူႉ မီးတႃဢၼ်ၶိုတ်းၵၢပ်ႈၶိုတ်းပၢၼ် မေႃတူၺ်းသင် ပၢႆးမေႃၶိုၼ်းဝႃႈၸိူင်ႉၼင်ႇ ၼိူဝ်ပေႃႈမႄႈၶႃႈဢေႃႈ ၼေႃႈ။ ၵွပ်ႈပိူဝ်ႈၵၢပ်ႈမၼ်းၵေႃႈပဵၼ်မႃးၸိူင်ႉၼႆၶႃႈ။ ၵူၺ်းၵႃႈဝႃႈ ၼႂ်းၵျၢမ်းသုတ်ႉတၢမ်ႇ ၼႂ်းၵျၢမ်းလိၵ်ႈထႃႇဝရႃႉၽြႃးပဵၼ်ၸဝ်ႈ လႆႈလၢတ်ႈၸိူင်ႉႁိုဝ်ၼႆ ပေႃးဝႃႈႁဝ်းထွမ်ႇဢဝ်ၵႂၢမ်းဢၼ်ပေႃႈႁဝ်းမႄႈႁဝ်းသင်ႇသွၼ်သုင်းမႃးၼၼ်ႉၼႃႇ တေမိူၼ်ၼင်ႇၶဵၼ်းႁူဝ်ဢၼ်ဝဵၼ်းဝႆႉတီႈၵွၵ်းႁူဝ်ႁဝ်းၶႃႈ။ မဵဝ်းၵွၵ်းႁူဝ်ဢၼ်ၼၼ်ႉ မၼ်းပဵၼ်တီႈမီးၽုင်းမီးသရေႇၼႆ ႁဝ်းၶႃႈႁူႉဝႆႉၸိူင်ႉၼင်ႇၼႆ ဢမ်ႇၸႂ်ႈၶႃႈ။ ပေႃးဝႃႈႁဝ်းၶႃႈထွမ်ႇၵႂၢမ်းပေႃႈမႄႈၼႆ တေမိူၼ်ၼင်ႇၶဵၼ်းႁူဝ်ဢၼ်ဝဵၼ်းတီႈႁူဝ်ႁဝ်းၶႃႈ။ ႁဝ်းတေမီးၼႃႈမီးတႃ တေမီးသရေႇၼႃႈတႃၼႆၶႃႈဢေႃႈ။ ယဝ်ႉၵေႃႈ တေမိူၼ်ၼင်ႇသွႆႈၶေႃးဢၼ်တီႈၶေႃးႁဝ်းၶႃႈ တေႁဵတ်းႁႂ်ႈႁဝ်းၶႃႈႁၢင်ႈလီၼႆၶႃႈဢေႃႈ။ ပီႈၼွင်ႉၶဝ်ၶႃႈ ၼႂ်းၵျၢမ်းလိၵ်ႈၶႂ်ႈလၢတ်ႈ ၶႂ်ႈမၢႆထိုင်ၸိူင်ႉႁိုဝ်ၼႆ ပေႃးပဵၼ်လုၵ်ႈလၢင်းၵေႃႉဢၼ်ထွမ်ႇဢဝ်ၵႂၢမ်းပေႃႈၵႂၢမ်းမႄႈသင်ႇသွၼ်ၼၼ်ႉ မၼ်းတေလႆႈၸၢတ်ႈပၢၼ်မိူဝ်းၼႃႈဢၼ်ႁၢင်ႈလီ သေဢမ်ႇၵႃး မၼ်းတေလႆႈၸၢတ်ႈပၢၼ်ဢၼ်မီးသရေႇၼႃႈတႃ ၽၢႆႇၼႃႈၵူၼ်း ၽၢႆႇၼႃႈၽြႃးၶႃႈဢေႃႈ။ ဝၼ်းမိူဝ်ႈၼႆႉ ၶႃႈၶႂ်ႈလၢတ်ႈၼႄပီႈၼွင်ႉၶဝ် ၶေႃႈၵႂၢမ်းၽြႃးပဵၼ်ၸဝ်ႈ သမ်ႇမႃႇတြႃးၶေႃႈၼႆႉၶႃႈ။ ႁဝ်းၶႃႈႁဵတ်းဝၼ်းပေႃႈဝၼ်းမႄႈသေ ယုၵ်ႉယွင်ႈပေႃႈႁဝ်းမႄႈႁဝ်းၼႆႉ မၼ်းၸႂ်ႈဢၼ်ၽိတ်းပိူင်ႈၼင်ႇၵဝ်ႇ။ ၵူၺ်းၵႃႈဝႃႈ ဢၼ်ၽိတ်းပိူင်ႈၼႆႉ ပဵၼ်လွင်ႈၽိတ်းဢီႈသင်ၼႆ မီးဝၼ်းၼၼ်ႉၵူၺ်း ႁဝ်းမေႃၶုၵ်းၸႂ်လႆႈလႄႈ ႁဵတ်းႁႂ်ႈပေႃႈႁဝ်းမႄႈႁဝ်းတူၵ်းၼမ်ႉတႃသေ ဢွၼ်ၵၼ်တွၼ်ႈၶူးတွၼ်ႈပေႃႈမႄႈသေ ယဝ်ႉၵႂႃႇပႅတ်ႈၸိူဝ်းၼႆႉ ဢၼ်ၼႆႉတႄႉပဵၼ်လွင်ႈၽိတ်းပိူင်ႈဢေႃႈ။ ပေႃႈလႄႈတင်းမႄႈၶႂ်ႈလႆႈၼႆႉ ၵူႈဝၼ်း ဝၼ်းဝၼ်းသေလၢႆ ဢၼ်တေၵႂႃႇမိူဝ်းၼႃႈၼၼ်ႉ ၶႂ်ႈႁႂ်ႈပဵၼ်လုၵ်ႈၵေႃႉဢၼ်ထွမ်ႇၵႂၢမ်းၶႃႈဢေႃႈ။ သူၸဝ်ႈႁဝ်းၶႃႈ မႃးဝူၼ်ႉတူၺ်းၼႂ်းၸူဝ်ႈတႃႇဢသၢၵ်ႈႁဝ်းလူး၊ ၸွင်ႇႁဝ်းထွမ်ႇၵႂၢမ်းဢၼ်ပေႃႈႁဝ်းမႄႈႁဝ်းသင်ႇသွၼ်ႁိုဝ်။ ပေႃးဝႃႈႁဝ်းတိုၵ်ႉပဵၼ်ၵူၼ်းၵေႃႉဢၼ်ဢမ်ႇပႆႇထွမ်ႇၼႆတႄႉ ႁဝ်းၶႃႈလူဝ်ႇမူၼ်ႈမႄးၵႂႃႇ ၸွမ်းၼင်ႇၼုၵ်ႈၵပၢတ်ႈ သမ်ႇမႃႇတြႃးၽြႃးပဵၼ်ၸဝ်ႈသင်ႇသွၼ်ၶႃႈ။ ဢၼ်ၼႆႉၵေႃႈပဵၼ်ၽွၼ်းလီဢၵျူဝ်းပုၼ်ႈတႃႇႁဝ်းၶႃႈၵူၺ်းဢေႃႈ။ ႁဝ်းၶႃႈတေပဵၼ်ၵူၼ်းၵေႃႉဢၼ်မီးသရေႇၼႃႈတႃလႄႈ ႁဝ်းတေလႆႈၸၢတ်ႈပၢၼ်ဢၼ်ႁၢင်ႈလီၵႂႃႇမိူဝ်းၼႃႈၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉ ၶႃႈၶႂ်ႈမႃးမွၵ်ႇလၢတ်ႈၼႄပီႈၼွင်ႉၶဝ် ႁႂ်ႈပဵၼ်ၵူၼ်းၵေႃႉဢၼ်ထွမ်ႇၵႂၢမ်းပေႃႈလႄႈတင်းမႄႈ လႄႈ လႆႈၸၢတ်ႈပၢၼ်ဢၼ်ၶိုၼ်ႈယႂ်ႇမႂ်ႇသုင်မိူဝ်းၼႃႈၼႆ ၶႃႈၶႂ်ႈမႃးႁေႃးမွၵ်ႇလၢတ်ႈၼႄပီႈၼွင်ႉၶဝ် သမ်ႇမႃႇတြႃးဢၼ်ၼႆႉဢွၼ်ႇဢိတ်းၼိုင်ႈၶႃႈ။ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီၼိူဝ်ပီႈၼွင်ႉၶဝ်ၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။